မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 9 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇ ဢၼ်လီသူၼ်ၸႂ်သေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းၵူဝ်းၵၢင်ႉ MNDAA ဢဝ်ႁူဝ်ၶေႃႈယႃႈမဝ်းၵမ်ၼႆသေ တီႉၵူၼ်းၼုမ်ႇၼႂ်းတူင်ႇဝဵင်းလႃႈသဵဝ်ႈ 70 ပၢႆ။ ႁူဝ်ၶေႃႈၶၢဝ်ႇထီႉသွင် ပလိၵ်ႈထႆးၵူတ်ႇထတ်းၼႂ်းဝၢၼ်ႈၼႂ်းဢိူင်ႇ တီႉၺွပ်းၵူၼ်းတၢင်ႇၸၢဝ်း ၸိူဝ်းလၵ်ႉႁဵတ်းၵၢၼ် ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ သိုၵ်းၵူဝ်းၵၢင်ႉ MNDAA ဢဝ်ႁူဝ်ၶေႃႈယႃႈမဝ်းၵမ်ၼႆသေ တီႉၺွပ်းၵူၼ်းၼုမ်ႇၼႂ်းတူင်ႇဝဵင်းလႃႈသဵဝ်ႈ 70 ပၢႆ ၼႆၸွမ်းၵၼ်ၶႃႈ။ ၵူၼ်းၼုမ်ႇထုင်ႉဢီႇၼၢႆး ဝဵင်းလႃႈသဵဝ်ႈ ၺႃးသိုၵ်းၵူဝ်းၵၢင်ႉ ၼႄဝႃႈၵဵဝ်ႇၶွင်ႈယႃႈမဝ်းၵမ်ၼႆသေ တီႉၺွပ်းၵႂႃႇလႆႈၽၢၵ်ႇလိူၼ် 20 ဝၼ်းယဝ်ႉ ယင်းပႆႇပွႆႇမႃးၶိုၼ်း။ ပေႃးပီႈၼွင်ႉဢမ်ႇၵႂႃႇထုတ်ႇၸိုင် တေဢဝ်ၵႂႃႇႁဵတ်းလွၼ်ႉသိုၵ်းၵူဝ်းၵၢင်ႉၼႆလႄႈ ၸိူဝ်းဢမ်ႇမီးငိုၼ်း ဢမ်ႇမီးပီႈၼွင်ႉ ပဵၼ်ဢၼ်မႆႈၸႂ်ဝႆႉၼႆၶႃႈ။ ၵူၼ်းၼုမ်ႇထုင်ႉဢီႇၼၢႆးၼႆႉ ၺႃးတီႉၺွပ်းၵႂႃႇ ၸဵမ်မိူဝ်ႈၼႂ်းဝၼ်းထီႉ 21 4 လိူၼ် 2026 ပဵၼ်ၵူၼ်းပွတ်းဝၢၼ်ႈ 12 လၵ်း 13 လၵ်း မၢၼ်ႈတွင်း ဝၢၼ်ႈဢီႇၼၢႆး ၸိူဝ်းၼႆႉ တင်းမူတ်း 70 ပၢႆၼႆၶႃႈ။ ၸၢႆးၼုမ်ႇတႆးၵေႃႉၼိုင်ႈ ယူႇဝဵင်းလႃႈသဵဝ်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်တီႉၺွပ်းၵူၼ်းၼုမ်ႇ 70 ပၢႆသေ သူင်ႇၵႂႃႇဝဵင်းသႅၼ်ဝီၵမ်းလဵဝ် ၵႂႃႇၸႅတ်ႈယဝ်ႉ ၵဵဝ်ႇလူၺ်ႈလွင်ႈယႃႈမဝ်းၵမ်။ မၢင်ၸိူဝ်း ပေႃႈမႄႈပီႈၼွင်ႉ ၵႂႃႇထူပ်းသေ ၵႂႃႇထုတ်ႇတူဝ်မႃးၶိုၼ်း၊ ပေႃးဢမ်ႇမီးၵူၼ်းမႃးထုတ်ႇတူဝ် တေဢဝ်ၵႂႃႇႁဵတ်းလွၼ်ႉသိုၵ်း ဝႃႈၼႆၶႃႈ။ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉ ၵႆႉပႂ်ႉၺွပ်းၸွမ်းတႃႈၸွမ်းတၢင်းလႄႈ ယၢမ်းလဵဝ် ၵူၼ်းဝၢၼ်ႈဢမ်ႇႁတ်းၵႂႃႇမႃး ဢမ်ႇမီးလွင်ႈႁူမ်ႇလူမ်ႈၼႆယဝ်ႉ။ တေႃႈလဵဝ် ဢမ်ႇပေႃးမီးၽႂ်ႁတ်းၶီႇလူတ်ႉၶိူင်ႈ ၶီႇလူတ်ႉၵႃးၵႂႃႇမႃးယဝ်ႉ။ ပေႃးတေၵႂႃႇမႃးလႃႈသဵဝ်ႈၵေႃႈ လႆႈၸႂ်ယႂ်ႇလႅင်းၵႃးၵူၺ်းယဝ်ႉ။ ပေႃးၶဝ်ၶႂ်ႈၺွပ်းၵူၼ်းၼုမ်ႇၼႆ ၶဝ်လုၵ်ႉမႃးႁႄႉၵူတ်ႇထတ်းတီႉၺွပ်း ဢမ်ႇမီးၶိင်ႇမီးၶၢဝ်း ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ဢၼ်သိုၵ်းၵူဝ်းၵၢင်ႉတီႉၺွပ်းၵူၼ်းမိူင်းယူႇၸိူင်ႉၼႆ ယၢမ်းလဵဝ်ၼႆႉ ၵူၼ်းပိုၼ်ႉတီႈႁၼ်ထိုင်ဝႃႈ ဢဝ်ၶေႃႈဢၢင်ႈယႃႈမဝ်းၵမ်သေ ၵဵပ်းၵူၼ်းသိုၵ်းမႂ်ႇၵူၺ်းၼႆၶႃႈ။ ၼုမ်ႇၸၢႆးတႆးထႅင်ႈၵေႃႉၼိုင်ႈၵေႃႈ ထတ်းသၢင်ဝႃႈ ယူႇတီႈတၢင်းႁၼ်ထိုင်ၶႃႈတႄႉၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ ဢဝ်ငဝ်းလၢႆးဢူၼ်ႈဢွၼ်ႇသေလႄႈ ၸုတုမ်ႁႅင်းသိုၵ်းၵူၺ်းၼႆ ၶႃႈတႄႉႁၼ်ထိုင်ၸိူင်ႉၼႆၶႃႈဢေႃႈ။ သင်ၸိူဝ်ႉဝႃႈ ၶဝ်ၶႂ်ႈၵႄႈလိတ်ႈပၼ်ႁႃယႃႈမဝ်းၵမ် ပၼ်ၵူၼ်းဝၢၼ်ႈတႄႉတႄႉၼႆ ၶဝ်ထုၵ်ႇလီမီးပၵ်းပိူင်ဢၼ်တႅတ်ႈတေႃးသေ ဢွၵ်ႇလိၵ်ႈပၼ်ၽၢင်ႉၵူၼ်းမိူင်းယဝ်ႉ ၸင်ႇလူင်းမိုဝ်းႁဵတ်းတႄႉတႄႉဢေႃႈ။ ၶဝ်ၶႂ်ႈတီႉတီႈလႂ်ၵေႃႈ တီႉလူင်းၵႂႃႇၸိူင်ႉၼႆ မၼ်းဢမ်ႇၶဝ်ႈၶႂၢင်တြႃးတႄႉတႄႉ။ မၼ်းပဵၼ်လွင်ႈၶီႇၼဵၵ်းတဵၵ်းတဵင် တွၼ်ႈလႂ်တွၼ်ႈၼၼ်ႉၵူၺ်း။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် ၶတ်းၸႂ်သိုပ်ႇၸူး ၽူႈမီးပုၼ်ႈၽွၼ်းၽၢႆႇပွင်ၶၢဝ်ႇ MNDAA ၵေႃႈ ၵပ်းသိုပ်ႇဢမ်ႇလႆႈလႄႈ ဢမ်ႇၸၢင်ႈထၢမ်လွင်ႈပိူင်ပဵၼ် လွင်ႈႁူဝ်ယွႆႈၼႆၶႃႈ။ ယၢမ်းလဵဝ် သိုၵ်းၵူဝ်းၵၢင်ႉၼႆႉ လုၵ်ႉတီႈတၢင်းထုင်ႉဢီႇၼၢႆးသေ ၽိုတ်ႉၶဝ်ႈၵႂႃႇတၢင်းဝဵင်းၼမ်ႉတူႈ ၵမ်ႈၽွင်ႈၵေႃႈ ထိုင်ပွတ်းဝၢၼ်ႈၼႃးသၢႆး ဢၼ်မီးၸုမ်းသိုၵ်း TNLA လႄႈ သိုၵ်း SSPP ယူႇသဝ်းဝႆႉ။ ယွၼ်ႉၼၼ် ယၢမ်းလဵဝ် ၵူၼ်းၼုမ်ႇပိုၼ်ႉတီႈ မႆႈၸႂ်ၵူဝ်ၺႃးတီႉၺွပ်းလႄႈ လႆႈငိူင်ႉဝႄႈ ၵၢၼ်ၶီႇလူတ်ႉၶိူင်ႈၵႂႃႇမႃးတၢင်းၵႆ ပဵၼ်ဢၼ်ၵူပ်ႉတၢင်းယၢပ်ႇၽိုတ်ႇ ႁႃၵိၼ်လဵင်ႉတွင်ႉတႄႉတႄႉဝႃႈဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ပလိၵ်ႈထႆးၵူတ်ႇထတ်းၼႂ်းဝၢၼ်ႈၼႂ်းဢိူင်ႇ တီႉၺွပ်းၵူၼ်းတၢင်ႇၸၢဝ်းၶိူဝ်း ၸိူဝ်းလၵ်ႉႁဵတ်းၵၢၼ်ၼႆ ၸွမ်းၵၼ်ၶႃႈ။ ပလိၵ်ႈထႆးၵဵင်းမႂ်ႇ ၵူတ်ႇထတ်းၼႂ်းဝၢၼ်ႈၼႂ်းသူၼ် တီႉႁႅင်းၵၢၼ်ဢၼ်ႁဵတ်းၵၢၼ်ထုၵ်ႇႁၢမ်ႈဝႆႉလႄႈ တီႉၵူၼ်းတၢင်ႇၸၢတ်ႈ ဢၼ်ႁႃၵိၼ်လဵင်ႉတွင်ႉ လူၺ်ႈဢမ်ႇမီးဝႂ်ႁဵတ်းၵၢၼ် ဝႂ်ဢၼုၺၢတ်ႈၵၢၼ်ငၢၼ်းၼႆယဝ်ႉ။ ၼႂ်းဝၼ်းထီႉ 7 5 လိူၼ် 2026 ၼၼ်ႉ တီႉလႆႈႁႅင်းၵၢၼ်မိူင်းမၢၼ်ႈ ဢၼ်ႁဵတ်းၵၢၼ်ႁပ်ႉတွၼ်ႈၶႅၵ်ႇ ၼႃႈႁၢၼ်ႉတၢင်းၵိၼ် ၼႂ်းဢိူင်ႇသီႇပုမ် ဝဵင်းၵဵင်းမႂ်ႇ။ ပလိၵ်ႈထႆးၵူတ်ႇထတ်းတူၺ်း ဝႂ်ႁဵတ်းၵၢၼ်ႁႅင်းၵၢၼ်ၸၢႆးၼၼ်ႉ တႅမ်ႈဝႆႉဝႃႈ ၵမ်ႇမၵွၼ်း ႁဵတ်းၵၢၼ်ႁပ်ႉၸၢင်ႈၵူႈလွင်ႈၼႆလႄႈ ၼႄဝႃႈ မၼ်းၸၢႆးႁဵတ်းၵၢၼ်ၽိတ်းတီႈ ႁဵတ်းၵၢၼ်ဢၼ်ဝႆႉပၼ်တွၼ်ႈတႃႇၵူၼ်းမိူင်းပိုၼ်ႉတီႈႁဵတ်း ႁဵတ်းၵၢၼ်ဢၼ်ႁၢမ်ႈႁႅင်းၵၢၼ်ႁဵတ်းဝႆႉၼႆသေ တီႉၺွပ်းမၼ်းၸၢႆးၵႂႃႇၼႆၶႃႈ။ လွင်ႈၼႆႉ ၵူၼ်းပိုၼ်ႉတီႈၶဝ် ဢွၼ်ၵၼ်ၸီႉၸမ်ဝႃႈ ႁႅင်းၵၢၼ်ယၢၼ်မိူင်း မႃးႁိမ်ၼႃႈၵၢၼ်ၵူၼ်းမိူင်းထႆးၼႆသေ တိုၵ်းသူၼ်းႁႂ်ႈၸဝ်ႈၼႃႈတီႈပလိၵ်ႈထႆး ၵူတ်ႇထတ်းတီႉၺွပ်းဢဝ်လိူင်ႈပၼ်ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 8 5 လိူၼ် 2026 မိူဝ်ႈဝႃးၼႆႉသမ်ႉ ပလိၵ်ႈထႆး ၸႄႈတွၼ်ႈၵဵင်းမႂ်ႇ ပိုၼ်ၽၢဝ်ႇထႅင်ႈဝႃႈ ၶဝ်ႈၵူတ်ႇထတ်းႁိူၼ်းလင်ၼိုင်ႈ ဢၼ်မီးၼႂ်းၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႂ်ႇ ထူပ်းႁၼ်ၸၢဝ်းၶႄႇ ႁူမ်ႈၵၼ်ၶၢတ်ႈယူႇဝႆႉသေ ႁဵတ်းၵၢၼ်ထၢႆႇၸိူင်းပွတ်းၶႄႇ တၢင်ႇတီႈသူဝ်ႇသျႄႇႁႃငိုၼ်း ၸိူဝ်းၶဝ်ဢမ်ႇမီးဝႂ်ဢၼုၺၢတ်ႈႁဵတ်းၵၢၼ်သေဢမ်ႇၵႃး ဢမ်ႇမီးပႃးဝႂ်ဢၼုၺၢတ်ႈၼႃႈၵၢၼ်တၢင်းငၢၼ်း ပဵၼ်တၢင်းၵၢၼ်ၼႆသေ တီႉၺွပ်းၵႂႃႇတင်းမူတ်းပႅတ်ႇၵေႃႉ။ ၼႂ်းၼၼ်ႉ ပႃးၵူၼ်းထႆးသွင်ၵေႃႉ ႁဵတ်းလၢမ်းပိၼ်ႇၽႃႇသႃႇပၼ်ဝႃႈၼႆ။ ပလိၵ်ႈထႆးပိုၼ်ၽၢဝ်ႇဝႃႈ ၸိူဝ်းၶဝ်ယိပ်းဝႂ်ဢႅဝ်ႇယဵမ်ႈၵူၺ်း ဢမ်ႇမီးဝႂ်ႁဵတ်းၵၢၼ်။ ၵွပ်ႈၼႆ သူင်ႇတူဝ်ဝႆႉတီႈႁူင်းပလိၵ်ႈႁၢင်လူင် လူၺ်ႈတၢင်းၽိတ်းၵူၼ်းတၢင်ႇလၢဝ်ႉ လၵ်ႉႁဵတ်းၵၢၼ်လူၺ်ႈဢမ်ႇမီးဝႂ်ဢၼုၺၢတ်ႈဝႃႈၼႆၶႃႈဢေႃႈ။ ပလိၵ်ႈထႆးပိုၼ်ၽၢဝ်ႇပႃးဝႃႈ ၵူၼ်းၸိူဝ်းတေႁဵတ်းၵၢၼ်ထၢႆႇၸိူင်းၼႂ်းမိူင်းထႆးၼႆႉ တၵ်းတေလႆႈမီးဝႂ်ဢၼုၺၢတ်ႈလူင်ပွင်ၸိုင်ႈ တေလႆႈမီးပႃးပလိၵ်ႈၵုမ်းၵမ်တူၺ်းဢဝ်ႁူမ်ႇလူမ်ႈပၼ် ယွၼ်ႉဝႃႈ ၵူဝ်လွင်ႈတၢင်းလႄႈၶေႃႈမုၼ်းၽိတ်းပိူင်ႈ ဢမ်ႇၼၼ် တုမ်ႉတိူဝ်ႉသရေႇၼႃႈတႃၸိုင်ႈမိူင်းထႆး။ ၽိုၼ်လိၵ်ႈၽိုၼ်လၢႆးၼိူဝ်ႉၸိူင်းၸိူဝ်းၼၼ်ႉၵေႃႈ တေလႆႈသူင်ႇပၼ်ၽၢႆႇထတ်းထွင်ၸိူင်းထႆးသေ ၸင်ႇတေလႆႈၸႂ်ႉၼႂ်းၵၢၼ်ထၢႆႇၸိူင်း။ ပေႃးဢမ်ႇႁဵတ်းၸွမ်းၼင်ႇမၢႆမီႈၸိုင်ႈမိူင်းၸိုင် မီးတူဝ်ႈတၢမ်ႇတီႉၵုမ်းၶင်သေဢမ်ႇၵႃး တၢမ်ႇငိုၼ်းထိုင် 1 လၢၼ်ႉဝၢတ်ႇၼႆၶႃႈဢေႃႈ။ ၵပ်းလူၺ်ႈလွင်ႈၸိူဝ်းၼႆႉ ပလိၵ်ႈၸႄႈတွၼ်ႈၵဵင်းမႂ်ႇၵေႃႈ လၢတ်ႈဝႃႈ ယူႇတီႈၵူၼ်းမိူင်းၵဵင်းမႂ်ႇ ၸိုင်ႈထႆးသေ ၼႂ်းဢိူင်ႇၼႂ်းဝၢၼ်ႈၸဝ်ႈၵဝ်ႇၼၼ်ႉ သင်ႁၼ်မႅၼ်ႈ ၵူၼ်းတၢင်ႇၸၢတ်ႈ ၵူၼ်းပႅၵ်ႇၼႃႈ မႃးၶၢတ်ႈယူႇသဝ်း ၼႂ်းဝၢၼ်ႈၼႂ်းသူၼ် ယူႇၸွမ်းၵူၼ်းၼမ်ၸိုင် ၶဝ်ဢွၵ်ႇၽိတ်းၶၢဝ်းယၢမ်း ယူႇလပ်ႉလပ်ႉသွၼ်ႉသွၼ်ႉ ၽၢင်ႁၢင်ႈႁဵတ်းၵၢၼ်ၽိတ်းမၢႆမီႈ တူၺ်းမိူၼ်ၵူၼ်းႁဵတ်းၵၢၼ်ၸႃးၽႅၼ်ႉ လွၵ်ႇလႅၼ်ၵိၼ်ငိုၼ်း ၵၢၼ်တေႃႇလွင်းၸိူဝ်းၼႆႉၼႆၸိုင် ႁႂ်ႈတိတ်းတေႃႇၸဝ်ႈၼႃႈတီႈသေ ၸႅင်ႈၶၢဝ်ႇပၼ်သေၵမ်းၼႆ ၶၢဝ်ႇထႆးၵဵင်းမႂ်ႇၼိဝ်းၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆၼႆၶႃႈဢေႃႈ။